မႂ်ႇသုင်ၶႃႈ။ မႂ်ႇသုင်ၶႃႈ။ လီၼႃႇ ၵမ်းၼႆႉလႄႈ။ မႂ်ႇသုင်ၶႃႈ မႃးတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉၶဝ်။ မၢႆၽူင်းၸွင်ႇလီ မၢႆၽူင်းၸွင်ႇလွတ်ႈၽေး။ ပေႃးၸႂ်ႉမၢႆၽူင်းဢၼ်ၼႆႉ ၸွင်ႇယူႇလီၵိၼ်ဝၢၼ် ၸွင်ႇလွတ်ႈၽေး ၸွင်ႇမီးပိင်ႇၺႃႇ ပႃႇရမီႇ ဢမ်းၼၢတ်ႈ ၸွင်ႇမီးၼႄႇ ၸွင်ႇမီးပႃႇရမီႇ ၸွင်ႇမီးဢမ်းၼၢတ်ႈ။ ပႃႇရမီႇၵေႃႈလူဝ်ႇ ဢမ်းၼၢတ်ႈၵေႃႈလူဝ်ႇ မဵတ်ႉတႃႇၵေႃႈလူဝ်ႇ ပိင်ႇၺႃႇၵေႃႈလူဝ်ႇ လွတ်ႈၽေးၵေႃႈလူဝ်ႇ မီးငိုၼ်းၵေႃႈလူဝ်ႇ ပဵၼ်တၢင်းလူဝ်ႇၵူၼ်းႁဝ်း။ ၵူၼ်းႁဝ်းယူႇၼႂ်းလေႃးၵၼႆႉ ၵူႈၵေႃႉ မိူၼ်ၵၼ်ၼႃႇ။ ၽႂ်ၵေႃႈၶႂ်ႈလူဝ်ႇလွင်ႈ မီးၵၢၼ်ငၢၼ်းလီ မီးငိုၼ်းလႆႈလီ မီးငၢၼ်းလီ မီးငိုၼ်းလီ။ ပေႃးမီးၵၢၼ်ငၢၼ်းလီ လႆႈငိုၼ်းလီ တူဝ်ၵေႃႈၵျေႃႇ ၸႂ်ၵေႃႈၵျေႃႇ ငိုၼ်းၶမ်းၵေႃႈမီး တၢင်းၵိၼ်ၵေႃႈလႆႈၵိၼ် ပဵင်းဢူၵ်းပဵင်းၸႂ် လႆႈၵိၼ်မိူၼ်ဢူၵ်းမိူၼ်ၸႂ်။ ပဵၼ်တၢင်းမုင်ႈမွင်းၵူၼ်းႁဝ်း။ မိူဝ်ႈၵွၼ်ႇၼႆႉ မီးဢႃႇၸၢၼ်ႇၶူင်ပဵင်ႇ။ ဢႃႇၸၢၼ်ႇၶူင်ပဵင်ႇၼႆႉ မၼ်းႁၵ်ႉၵူၼ်းမိူင်းၼႃႇ၊ မၼ်းႁၵ်ႉၵူၼ်းမိူင်းၼႃႇ။ မၼ်းဝႃႈ ဢႃႇၸၢၼ်ႇၶူင်ပဵင်ႇလၢတ်ႈဝႆႉ သွၼ်ဝႆႉ လၢတ်ႈဝႃႈ ပေႃးသူၵႂႃႇႁွတ်ႈဝၢၼ်ႈလႂ်မိူင်းလႂ် ယႃႇပေၼိၵ်ႈၸၢၵ်ႈၵူၼ်းမိူင်းၼႃႇ၊ ယႃႇပေၼိၵ်ႈၸၢၵ်ႈၵူၼ်းမိူင်း၊ ယႃႇပေပေႉၵိၼ်ၵူၼ်းမိူင်းၼႃႇ။ မၼ်းသွၼ်ဝႆႉၸိူင်ႉၼႆ။ ၼႆႉပဵၼ်ၵႂၢမ်းဢႃႇၸၢၼ်ႇၶူင်ပဵင်ႇ လၢတ်ႈဝႆႉ။ ၸွင်ႇလီၶႃႈ ပေႃႈၸႃႉ။ 09883925541 ဢၼ်ၼႆႉလီၶႃႈဢေႃႈ။ 4114 ပဵၼ်တူဝ်ၼပ်ႉ ၶုၼ်ႁေႃၶမ်း လူၺ်ႈၸႂ်ႉသတိပိင်ႇၺႃႇ ၸႂ်ႉၺၢၼ်ႇပိင်ႇၺႃႇ ၸႂ်ႉသတိပိင်ႇၺႃႇ တႃႇတေလၢတ်ႈ တႃႇတေဝၢင်းၽႅၼ် တႃႇတေႁဵတ်းသၢင်ႈၼႆႉ ၵူၼ်းဢၼ်မီးတူဝ်ၼပ်ႉ 1441 ၼႆႉ ပဵၼ်ၵူၼ်းဢၼ်ဝၢင်းၽႅၼ်လႆႈလီ ပၢႆးဝူၼ်ႉလိုၵ်ႉလမ်ႇ တၢင်းဝူၼ်ႉလီ တၢင်းလၢတ်ႈလီ တၢင်းႁဵတ်းလီ သတိပၺ်ႇၺႃႇလီၵေႃႈ ပေႃႇမႃး မီးမႃး ယွၼ်ႉဝႃႈ ၸႂ်ႉတူဝ်ၼပ်ႉ 4114။ တူဝ်ၼပ်ႉ 4114 ၼႆႉ ၵွပ်ႈပိူဝ်ႈဝႃႈ တူဝ်ၼိုင်ႈပဵၼ်တႃဝၼ်း၊ တူဝ်ၼိုင်ႈၼႆႉ ပွင်ႇဝႃႈတႃဝၼ်း၊ တူဝ်သီႇ ပွင်ႇဝႃႈ တၢင်းလၢတ်ႈတၢင်းၸႃ၊ တူဝ်သီႇၼႆႉ ၽၢႆႇမေႃလၢတ်ႈမေႃၸႃ မေႃဢုပ်ႇ မေႃၵပ်းသိုပ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈမီးလွင်ႈလၢတ်ႈလွင်ႈၸႃ လွင်ႈၵပ်းသိုပ်ႇၵေႃႈ လူဝ်ႇလႆႈမီးပၺ်ႇၺႃႇ။ ပၺ်ႇၺႃႇသမ်ႉပဵၼ်သၢႆလႅင်း၊ ၵွပ်ႈပိူဝ်ႈတူဝ်ၼိုင်ႈၼႆႉပဵၼ်သၢႆလႅင်းတႃဝၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းဢၼ်ၸႂ်ႉတူဝ်ၼပ်ႉ 4114 ၼႆႉ မီးပၺ်ႇၺႃႇ သတိပၺ်ႇၺႃႇ လိုၵ်ႉလမ်ႇ။ ပေႃးဝႃႈ ဝူၼ်ႉသင်ဢမ်ႇပွင်ႇ ၸဵၼ်းၸႃးသင်ဢမ်ႇပွင်ႇ ၵိၼ်ၼမ်ႉႁႂ်ႈၵွၵ်းၵွၼ်ႇ။ ပေႃးၵိၼ်ၼမ်ႉမႃးၵေႃႈ ၸႂ်ပွင်ႇၵမ်းလဵဝ်။ ပေႃးဝႃႈၼမ်ႉၼႆႉပဵၼ် သတိပၺ်ႇၺႃႇ ၺၢၼ်ႇပၺ်ႇၺႃႇ၊ ၼမ်ႉၼႆႉပဵၼ်သတိပၺ်ႇၺႃႇ ၺၢၼ်ႇပၺ်ႇၺႃႇ ဢၼ်ထႅမ်ၼႂ်းဢွၵ်းဢေႃၵမ်းလဵဝ်။ 0987935823 လီၶႃႈဢေႃႈ။ 0814393978 ႁႃမႂ်ႇၶႃႈ။ 0617834174 ၸႂ်ႈလႄႈၶႃႈ။ 4114 ၼႆႉ ပဵၼ်တူဝ်ၼပ်ႉ ၶုၼ်ႁေႃၶမ်း ပဵၼ်တူဝ်ၼပ်ႉ ၽူႈမီးတၢင်းႁူႉ ၽူႈမီးပိၺ်ႇၺႃႇ ၺၢၼ်ႇပိၺ်ႇၺႃႇ သတိပိၺ်ႇၺႃႇ ဝီႇရိယပိၺ်ႇၺႃႇ သတိပိၺ်ႇၺႃႇ ၺၢၼ်ႇပိၺ်ႇၺႃႇ တူဝ်ၼပ်ႉ 1441။ ၵမ်းၼႆႉ တူဝ်ၼပ်ႉ 1551 ၼႆႉ တင်း 4114 ၼႆႉ ဢထိပ်ႉပႄႇမၼ်း ဢမ်ႇမိူၼ်ၵၼ်။ ၵွပ်ႈပိူဝ်ႈဝႃႈ တူဝ်ၼပ်ႉတူဝ်သီႇ လွင်ႈၵပ်းသိုပ်ႇ လွင်ႈမေႃလၢတ်ႈမေႃၸႃ လွင်ႈမေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇၵူၼ်းၼႃႇ တူဝ်သီႇၼႆႉ။ တူဝ်ၼိုင်ႈၼႆႉ ပဵၼ်တႃဝၼ်း ပဵၼ်သၢႆလႅင်း ပိၺ်ႇၺႃႇ။ ၵမ်းၼႆႉ ပေႃးဝႃႈ 5115 သမ်ႉ တူဝ်ႁႃႈၼႆႉ မၼ်းပဵၼ်တူဝ်ၼပ်ႉ ပိၺ်ႇၺႃႇၵမ်းလဵဝ်ၶႃႈ။ တူဝ်ႁႃႈၼႆႉ မၼ်းပဵၼ်တူဝ်ပိၺ်ႇၺႃႇၵမ်းလဵဝ်။ သတိပိၺ်ႇၺႃႇ ၺၢၼ်ႇပိၺ်ႇၺႃႇ တၢင်းႁူႉပိၺ်ႇၺႃႇ ပႁုသုတပိၺ်ႇၺႃႇ မၼ်းပဵၼ်တူဝ်ႁႃႈၵမ်းလဵဝ်။ ၵူၺ်းၵႃႈ တူဝ်ႁႃႈၼႆႉသမ်ႉ မၼ်းပဵၼ်ထၢတ်ႈလိၼ်၊ တူဝ်ႁႃႈၼႆႉပဵၼ်ထၢတ်ႈလိၼ်၊ တူဝ်သီႇသမ်ႉပဵၼ်ထၢတ်ႈၼမ်ႉ။ ပေႃးထၢမ်ဝႃႈ 15 တင်း 14 ၼႆႉ ပိူင်ႈၵၼ်ၸိူင်ႉႁိုဝ်ၼႆ ပိူင်ႈၵၼ်ၽႃႉလႄႈလိၼ်ၼႃႇ။ ပေႃးဝႃႈ တူဝ်သီႇပဵၼ်ထၢတ်ႈၼမ်ႉ၊ တူဝ်ႁႃႈပဵၼ်ထၢတ်ႈလိၼ်။ ထၢတ်ႈလိၼ်ၼႆႉ ပေႃးပိူဝ်ႉၵေႃႈပိူဝ်ႉ၊ ပေႃးၶႅင်ၵေႃႈၶႅင်။ ပေႃးပိူဝ်ႉ ပဵၼ်လိၼ်ဢၼ်လီ ၽုၵ်ႇသွမ်ႈလႆႈ။ ၵူၺ်းၵႃႈ ပေႃးၶႅင်မႃးၼႆႉ ႁဵတ်းသင်ၵေႃႈဢမ်ႇလႆႈႁေမဵဝ်း။ ၵူၼ်းဢၼ်ၸႂ်ႉတူဝ်ၼပ်ႉ 1551 ၼႆႉ ၵွပ်ႈပိူဝ်ႈဝႃႈ ႁႃႈၼႆႉ မၢင်ပွၵ်ႈၼႆႉ ပဵၼ်ၵူၼ်းလီဢိူဝ်ႈ၊ မၢင်ပွၵ်ႈၼႆႉ လီထူၼ်ႈဢႃႈ။ ၵူၺ်းၵႃႈ တူဝ်ႁႃႈၼႆႉ ပေႃးလႆႈႁၢႆႉၵေႃႈ ႁၢႆႉထူၼ်ႈဢႃႈ။ တူဝ်ႁႃႈၼႆႉ သူတူၺ်းမၢၼ်ႈၼႆႉလႄႈ၊ မၢၼ်ႈၼႆႉ ပေႃးဝႃႈလူဝ်ႇလွင်ႈလီၵေႃႈ လီထူၼ်ႈဢႃႈ။ ၼႆႉ ပေႃးလူဝ်ႇႁဵတ်းႁၢႆႉၵေႃႈ ႁၢႆႉထူၼ်ႈဢႃႈ၊ မိူၵ်ႈထူၼ်ႈဢႃႈ။ ၼၼ်ႉၼႃႇ တူဝ်ႁႃႈၼႆႉ ပွင်ႇဝႃႈၸိူင်ႉၼၼ်ၼႃႇ။ တူဝ်ႁႃႈၼႆႉ ပဵၼ်ထၢတ်ႈလိၼ် မီးတၢင်းပိူဝ်ႉ မီးတၢင်းၶႅင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးထၢမ်ဝႃႈ 14 တင်း 15 ၼႆႉ ၵျိူၵ်ႈဢၼ်လႂ်ဢႃႈၼႆ ထွမ်ႇတူၺ်းဢထိပ်ႉပႄႇၼႆႉ 14 ၼၼ်ႉ 14 ၼၼ်ႉ ပေႃးဝႃႈတူဝ်သီႇပဵၼ်ၼမ်ႉ ၼမ်ႉၼႆႉ ပၼ်တၢင်းၵတ်းယဵၼ်ၵူၼ်းႁဝ်း။ မိူဝ်ႈႁဝ်းၵူဝ်ႈတိၼ် ၵူဝ်ႈမိုဝ်း ၵူဝ်ႈတူဝ် ၵူဝ်ႈၶိင်း ႁဝ်းၵေႃႈၵႂႃႇလၢင်ႉလႆႈတီႈၼမ်ႉ။ မိူဝ်ႈႁဝ်းမႆႈ ႁဝ်းၵေႃႈဢၢပ်ႇၼမ်ႉလႆႈ။ မိူဝ်ႈႁဝ်းလူဝ်ႇ ႁဝ်းၵေႃႈၵိၼ်ၼမ်ႉလႆႈ။ ပေႃးၸိူင်ႉၼၼ် ထၢတ်ႈၼမ်ႉၼၼ်ႉ လီလိူဝ်ထၢတ်ႈလိၼ် ၵေႃႈဝႃႈလႆႈ။ လီလိူဝ်ထၢတ်ႈလိၼ်မိူၼ်ႁိုဝ် ၵေႃႈဝႃႈထၢတ်ႈလိၼ်ၼႆႉ လိၼ်ဢၼ်တီႈပိူဝ်ႉၼၼ်ႉတႄႉ ၽုၵ်ႇတူၼ်ႈမႆႉ ၽုၵ်ႇၽၵ်း ၽုၵ်ႇယိူဝ်ႈလႆႈ လိၼ်ပိူဝ်ႉ။ ပေႃးပဵၼ်လိၼ်ၶႅင်ၼႃႇ ပေႃးလိၼ်ႁႅင်ႈၼႃႇ ႁဵတ်းသင်ၵေႃႈဢမ်ႇလႆႈမဵဝ်း၊ ၸႂ်ႉၽွၼ်းလီဢမ်ႇလႆႈသင်ႁႂ်ႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸႂ်ႉတူဝ်ၼပ်ႉ 14 ဢူၼ်ႈဢွၼ်ႇ ၸဵမ်းဝၢၼ် မေႃၶဝ်ႈႁႃၵူၼ်း မေႃၵပ်းသိုပ်ႇၵူၼ်း မေႃလၢတ်ႈတေႃႇၵၼ် မေႃၵပ်းသိုပ်ႇၵၼ် လူၺ်ႈလၢႆးၵတ်းယဵၼ် 14 ၼႆႉ။ ၵူၺ်းၵႃႈ ပေႃးၸႂ်ႉတူဝ်ၼပ်ႉ 15 ၼႆႉသမ်ႉ မၼ်းမိူၼ်ၸိူင်ႉၼင်ႇမၢၼ်ႈၼၼ်ႉၼႃႇ။ ပေႃးဝႃႈမႅၼ်ႈတီႈလီၵေႃႈလီထူၼ်ႈ၊ ပေႃးမႅၼ်ႈတီႈႁၢႆႉၵေႃႈႁၢႆႉမိူၵ်ႈထူၼ်ႈ ပဵၼ်ၸိူင်ႉၼၼ်။ ၵွပ်ႈဝႃႈ တူဝ် 5 ၼႆႉပဵၼ်လိၼ်၊ ၵူၼ်းဢၼ်မီးတူဝ် 5 ၼမ်ၼမ်ၼႆႉ တူဝ် 5 ၼႆႉ တူဝ် 5 ၼမ်ၼမ်ၼႆႉ မၼ်းဢဝ်ၸႂ်ဝႃႈၵူၺ်း၊ သူတေႁဵတ်းၸွမ်းၵဝ်ႁႃႉ ဢမ်ႇႁဵတ်း၊ ပေႃးသူႁဵတ်းၸွမ်းၵဝ် ၵေႃႈႁဵတ်းလႆႈ၊ ပေႃးသူဢမ်ႇႁဵတ်းၸွမ်းၵဝ် ၵေႃႈၵႂႃႇလႆႈ။ မၼ်းတေလၢတ်ႈၸိူင်ႉၼႆ ပေႃးပဵၼ်တူဝ် 5 ၼႆႉ၊ ပေႃးပဵၼ်တူဝ် 5 ၼႆႉ တေလၢတ်ႈၸိူင်ႉၼႆ၊ သူတေထွမ်ႇၵဝ်ႁႃႉ၊ ပေႃးသူထွမ်ႇၵဝ်ၵေႃႈ ယူႇၸွမ်းၵဝ်လႆႈ၊ ပေႃးသူဢမ်ႇထွမ်ႇၵဝ် သူၵေႃႈၵႂႃႇလႆႈ။ မၼ်းပွင်ႇဝႃႈၸိူင်ႉၼၼ်။ ဢၼ်ၼႆႉ ဢထိပ်ႉပႄႇတူဝ် 5။ 5 ၼႆႉ မၼ်းပဵၼ်တူဝ် ပိူၼ်ႈႁွင်ႉဝႃႈ တူဝ် 5 ၼႆႉ ၸဝ်ႈယသေႉ 19 ပႃးဝႃႈ တူဝ် 5 ၼႆႉ ၽီပႂ်ႉၼႃႇ၊ ၽီပႂ်ႉ တူဝ် 5 တူဝ်လဵဝ်ၼႆႉ ပဵၼ်ၸဝ်ႈယသေႉ 19 ပႃး ၵႃႈတူဝ် 5 တူဝ်လဵဝ်ၵူၺ်း။ ၵေႃႈၸဝ်ႈယသေႉၼႆႉ ၸဝ်ႈယသေႉၼႆႉ မီးတေႃးသၼႃႇ၊ ၸဝ်ႈယသေႉတႃၾႆးၼႆႉ၊ ၸဝ်ႈယသေႉတႃၾႆးၼႆႉ ပေႃးမၼ်းၸႂ်လမ်ၼႆႉ မၼ်းဢဝ်ၾႆးၼႆႉ ၽဝ်ပိူၼ်ႈၼႃႇ၊ ပဵၼ်ၽိုၼ်းပဵၼ်ၾႆးဢႃႈ ပေႃးမၼ်းၸႂ်လမ်မႃး။ ၸဝ်ႈယသေႉတႃၾႆး၊ ၸဝ်ႈယသေႉၼႆႉ ဝိၸႃႇ ပိင်ႇၺႃႇၶဝ်ၼမ်ၼႃႇ၊ ၵႃႈပဵၼ်ၵႃႇထႃႇၼႆႉ ၶဝ်လွတ်ႈၵူႈဝၼ်းဢႃႈ ၵႃႇထႃႇၼႆႉ။ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈဢွင်ႇဝိၸ်ႉၸႃႇ၊ ပေႃးၶဝ်ၶႂ်ႈႁႂ်ႈပဵၼ်ၸိူင်ႉႁိုဝ်ၵေႃႈ ပဵၼ်ၸွမ်းၼင်ႇၸႂ်ၶဝ်ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တူဝ် 5 ၼႆႉ ပွင်ႇဝႃႈ ၸဝ်ႈယသေႉ 19 ပႃး ၼႃႇ၊ တူဝ် 5 ၼႆႉ ၸဝ်ႈယသေႉ 19 ပႃး။ ၵမ်းၼႆႉ တူဝ် 4 သမ်ႉ ပဵၼ်ဢီႈသင်ဢႃႈ၊ ပေႃးလၢတ်ႈၸိူင်ႉၼႆၵေႃႈ တူဝ် 4 ၼႆႉသမ်ႉ ပွင်ႇဝႃႈ တူဝ် 4 ၼႆႉ ပွင်ႇဝႃႈ သဝ်ႁိူဝ်း၊ သဝ်ႁိူဝ်း၊ ႁိူဝ်းဢၼ်ၵႂႃႇၼႂ်းၼမ်ႉၼၼ်ႉ၊ ႁိူဝ်းဢၼ်ပိူၼ်ႈဝႃႈ ႁိူဝ်းသၢင်ႇ ႁိူဝ်းဢၼ်ၵႂႃႇၼႂ်းၼမ်ႉၼၼ်ႉ၊ ႁိူဝ်းသၢမ်ၽၢဝ်ၼႆႉ၊ ႁိူဝ်းသၢမ်ၽၢဝ် မၼ်းပဵၼ်ႁိူဝ်း ၵူၺ်းၵႃႈ မီးသဝ်တူဝ်ၼိုင်ႈ သုင်သုင်၊ ပိူၼ်ႈသမ်ႉဢဝ်ၽႅၼ်ႇၼႆႉၵႂႃႇ မတ်ႉသႂ်ႇတီႈပၢႆသဝ်ႁေၵေႃႈ ပႂ်ႉႁႂ်ႈလူမ်းထူဝ်းၵႂႃႇ။ ပေႃးလူမ်းထူဝ်းၼႆ ၵူၼ်းဢၼ်ၽၢႆးႁိူဝ်းၼႆႉသမ်ႉ ၽၢႆးႁႂ်ႈၵႂႃႇၸွမ်းလူမ်းၼႃႇ။ သဝ်ႁိူဝ်းၼၼ်ႉၼႃႇ၊ သဝ်ႁိူဝ်းၼၼ်ႉၼႃႇ ပဵၼ်တူဝ် 4၊ 4 ၼႆႉ မႃးတီႈသဝ်ႁိူဝ်းၼၼ်ႉၼႃႇ၊ ပိူၼ်ႈၵႂႃႇယိူင်ႈမႃးဢဝ်သဝ်ႁိူဝ်းၼၼ်ႉၼႃႇ။ ၵူႈပွၵ်ႈၼႆႉ ၵူၼ်းၵႃႉႁိူဝ်းသၢင်ႇၽေႃး ၵူၼ်းၵႃႉႁိူဝ်းသၢမ်ၽၢဝ်ၼႆႉ ႁိူဝ်းဢၼ်လွင်ႈၼိူဝ်ၼမ်ႉၼႆႉ ပိူၼ်ႈဢဝ်ၵုၼ်ႇၵႃႉတၢင်းၶၢႆ တၢင်ႇၼိူဝ်ႁိူဝ်းႁေၵေႃႈ လွင်ႈၸွမ်းၼမ်ႉၵႂႃႇ၊ ယဝ်ႉၵေႃႈ ၸႂ်ႉၽႅၼ်ႇမတ်ႉတီႈသဝ်ႁိူဝ်း၊ လူမ်းၵေႃႈ ထူဝ်းၵႂႃႇၸွမ်းလူမ်းတိၵ်းတိၵ်း ၼၼ်ႉၼႃႇ။ တူဝ် 4 ၼႆႉ လုၵ်ႉတီႈၼၼ်ႈမႃး၊ ၸင်ႇဝႃႈ မၼ်းမိူၼ်ၵၼ် တူဝ် 4 တင်းတူဝ် 5 ၼႆႉ။ ပေႃးၸိူင်ႉၼၼ် ၸႂ်ႉတူဝ် 14 ႁႃႉ 15 ၶႅမ်ႉ ၸႂ်ႉ 14 လႆႈတၢင်းၸွႆႈထႅမ် ၵူၼ်းတင်းၼမ်ႁၵ်ႉ။ ပေႃးပဵၼ် 15 ၼႆႉ ၶႅမ်ႉဢိူဝ်ႈ။ ၵူၺ်းၵႃႈ မၼ်းဢဝ်ၸႂ်မၼ်းႁေၵေႃႈ ဢဝ်ပိင်ႇၺႃႇမၼ်းႁေၵေႃႈ တမ်းဝၢင်းႁဵတ်းၵႂႃႇ ၶိုင်ပွင်ႁဵတ်းသၢင်ႈၵႂႃႇ တမ်းဝၢင်းႁဵတ်းၵႂႃႇ ၶိုင်ပွင်ႁဵတ်းၵႂႃႇ ဢဝ်ၼမ်ႉၵတ်ႉၼႂ်းတူဝ်မၼ်း ဢဝ်ၼမ်ႉၵတ်ႉပိင်ႇၺႃႇမၼ်းႁေ ႁဵတ်းသၢင်ႈၵႂႃႇ ၶိုင်ပွင်ၵႂႃႇ ႁင်းၵူၺ်းမၼ်း ၼႆႉပိူၼ်ႈႁွင်ႉဝႃႈ 15။ သတိပိင်ႇၺႃႇ ၺၢၼ်ႇပိင်ႇၺႃႇ မိူၼ်ၵၼ်ၼႃႇ။ ၵူၺ်းၵႃႈ 15 ပဵၼ်ထၢတ်ႈလိၼ်၊ 14 ပဵၼ်ထၢတ်ႈၼမ်ႉ။ ပေႃးသွင်တူဝ်မႃးပွင်ၵၼ်သမ်ႉ 14 ပဵၼ်ထၢတ်ႈၾႆး၊ 15 ပဵၼ်ထၢတ်ႈၼမ်ႉ ႁဵတ်းၼႆ။ ပေႃးသွင်တူဝ်ပွင်ၵၼ် ပေႃးသွင်တူဝ်ပွင်ၵၼ်ၼေႃႈ ထၢတ်ႈမၼ်းလႅၵ်ႈလၢႆႈၵႂႃႇၵမ်းလဵဝ်။ ၵူၺ်းၵႃႈ ပေႃးတူဝ်ႁႃႈလၢႆလၢႆသမ်ႉ ပဵၼ်ထၢတ်ႈလိၼ်ၵူၺ်း၊ ပေႃးတူဝ်သီႇလၢႆလၢႆသမ်ႉ ပဵၼ်ထၢတ်ႈၼမ်ႉ။ ၵူၺ်းၵႃႈ မိူဝ်ႈလႂ် တူဝ်သီႇတင်းတူဝ်ၼိုင်ႈ မႃးၸပ်းၵၼ်ၼႃႇ ယဵၼ်းပဵၼ်ထၢတ်ႈၾႆးၵႂႃႇၵမ်းလဵဝ်။ ၵမ်းၼႆႉ တူဝ်ႁႃႈၼႆႉ ပေႃးမၼ်းယူႇၵူၺ်း မၼ်းပဵၼ်ထၢတ်ႈလိၼ်၊ ပေႃးတူဝ်ႁႃႈၼႆႉ ၵေႃႈၸပ်းၼိုင်ႈၼႆႉ ပဵၼ်ထၢတ်ႈၼမ်ႉၵႂႃႇၵမ်းလဵဝ်။ ၵွပ်ႈပိူဝ်ႈဝႃႈ ႁႃႈတင်းၼိုင်ႈၼႆႉ ပွင်ၵၼ်လႆႈႁူၵ်း ပဵၼ်တူဝ်ႁူၵ်းၵႂႃႇ။ သီႇၼႆႉ ပေႃးၵႂႃႇၺႃးၼိုင်ႈ ပဵၼ်ထၢတ်ႈၾႆး ႁဵတ်းသင်လႃႇ။ ၵွပ်ႈပိူဝ်ႈဝႃႈ သီႇတင်းၼိုင်ႈ ပွင်ၵၼ်ပဵၼ်ႁႃႈ၊ ႁႃႈ ပေႃးဢဝ်ၼႂ်းၵႃႇလႁူင်ၸုၺ်ႉၼႆႉ ပဵၼ်ထၢတ်ႈၾႆးၵႂႃႇၵမ်းလဵဝ်။ ထၢတ်ႈမၼ်းၵေႃႈ မိူၼ်ၵၼ်ၼႃႇ။ 098-793-5823 လီၶႃႈ။ 081-439-3978 ႁႃမႂ်ႇၶႃႈ။ 061-783-4174 ၸႂ်ႈလႄႈၶႃႈ။ 099-501-4075 ႁႃမႂ်ႇၶႃႈ။ 097-978-21532 ႁႃမႂ်ႇၶႃႈ။ ၸၢႆးတႆး ၸၢႆးတႆးၼႆႉ ၸၢႆးတႆးတႅမ်ႈမႃးတူဝ်လိၵ်ႈၼၼ်ႉ ပဵၼ်တူဝ်ၼွၼ်ၼႃႇ ပဵၼ်ၼွၼ်မူတ်းဢႃႈ။ ပေႃးဝႃႈ ၶႂ်ႈႁႂ်ႈပိူၼ်ႈဢၢၼ်ႇလႆႈ ဢၼ်ႁဝ်းတႅမ်ႈၼႆႉ ႁဝ်းလူဝ်ႇၸႂ်ႉယူႇၼီႇၶူတ်ႉ။ ပေႃးၸႂ်ႉယူႇၼီႇၶူတ်ႉၼႆႉ ႁဝ်းတႅမ်ႈၸိူင်ႉႁိုဝ်ၵေႃႈ ပိူၼ်ႈၵေႃႈဢၢၼ်ႇလႆႈၼႃႇ။ ပေႃးႁဝ်းၸႂ်ႉၸေႃႇၵီႇၼႆႉ ႁဝ်းဢၢၼ်ႇလႆႈၵေႃႉလဵဝ်ၵူၺ်း ပိူၼ်ႈဢၢၼ်ႇလႆႈ။ ပေႃးဝႃႈႁွတ်ႈၵႂႃႇတီႈပိူၼ်ႈၼႆႉ မၼ်းပဵၼ်ၼွၼ်ဢႃႈ။ ၸေႃႇၵီႇၼႆႉ ဢမ်ႇလူဝ်ႇၸႂ်ႉဢႃႈ။ မၼ်းၶိုတ်းၵၢပ်ႈ မၼ်းပိူၼ်ႈဢၢၼ်ႇၵေႃႈဢမ်ႇလႆႈ။ လူဝ်ႇၸႂ်ႉယူႇၼီႇၶူတ်ႉ ပၢင်လူင်ဢႃႈ ဢၢၼ်ႇလႆႈတင်းၵမ်ႇၽႃႇ။ ဝိၼ်းၵႃႈၼမ်ႉ မီးတီႈမူၵ်ႇ။ ယူႇဝႃႈ ၵႃႈၵႃႈၼႆႉၵေႃႈ လုင်းလႅၼ်ႈၵႂႃႇၸွမ်းႁွတ်ႈသႅဝ်ႇဝႅၼ်ႇၼၼ်ႉႁၼ်။ ႁေႃႈဝႆးၼႃႇ ႁေႃႈလွႆးလွႆးၵႂႃႇ ထွတ်ႈၼႆၵႂႃႇ ႁေႃႈဝႆးၼႃႇ ၼႆႉ သလဝ်ႈၼႆဝႃႈ ၼူၾႆးၶိုၼ်ႈၼႃႇ။ ပေႃးလုင်းႁေႃႈၼႆႉ ႁေႃႈ 40 တႅတ်ႈတႅတ်ႈၼႆ လွႆးလွႆး ၵႂႃႇလွႆးလွႆး။ ပေႃးဝႃႈႁဝ်းၵႂႃႇႁူပ်ႉၽႂ်ၵေႃႈ ၵိုတ်းလႆႈ ၵႂႃႇ မၢင်ပွၵ်ႈ မႃလႅၼ်ႈမႃးၵေႃႈ ႁဝ်းသတိလႆႈ၊ လူတ်ႉၵႃးမႃးၵေႃႈ သတိလႆႈ။ ယႃႇပေႁေႃႈဝႆး၊ ၼႂ်းမိူင်းလူင်ၼႆႉ ပိူၼ်ႈႁေႃႈဝႆးၼႃႇ၊ ၵႂႃႇလွႆးလွႆးၵူၺ်း။ ပေႃးဝၢၼ်ႈၼွၵ်ႈၼႆႉ မၼ်းမီး လႃႈလီႈမီးၵႃးၼႃႇ။ 098-899-55968 ဢၼ်ၼႆႉ ၶႅမ်ႉဢႃႈ၊ ၶႅမ်ႉၸႃႉၶႃႈ၊ ၶႅမ်ႉတႄႉတႄႉဢၼ်ၼႆႉ။ တူဝ်ၼပ်ႉၼႆႉ ပေႃးပဵၼ်တူဝ်ၵဝ်ႈၼႆႉ ပဵၼ်ထၢတ်ႈၾႆးၼႃႇ၊ ပေႃးပဵၼ်တူဝ်ၵဝ်ႈၼႆႉ ပဵၼ်ထၢတ်ႈၾႆး၊ တူဝ်ၵဝ်ႈတူဝ်လဵဝ်ၼႆႉ ပဵၼ်ထၢတ်ႈၾႆးၼႃႇ။ ပေႃးဝႃႈ တူဝ်ၼပ်ႉ မီးၵဝ်ႈ ပွင်ႇဝႃႈ မီးထၢတ်ႈၾႆး။ ထၢတ်ႈၾႆးၼႆႉ ပၼ်ႁႂ်ႈၸႂ်ႁဝ်း ပွင်ႇၸႅင်ႈလႅင်းၸႂ် ႁႂ်ႈႁဝ်းမီးတၢင်းႁူႉ။ မၼ်းမိူၼ်ၵူၼ်းယူႇၼႂ်းႁိူၼ်းဢႃႉ၊ ပေႃးၼႂ်းႁိူၼ်းလပ်းသိင်ႇၼႆ ပိူၼ်ႈတႆႈၾႆးဢႃႉ၊ ပေႃးတႆႈၾႆးၼႆ ၼႂ်းႁိူၼ်းၼႆႉ လႅင်းမႃးၵမ်းလဵဝ်။ ၽႂ်လႃႇမီးတူဝ်ၵဝ်ႈယူႇၼႂ်းမၢႆၽူင်းဢႃႉ၊ ပွင်ႇဝႃႈ ၵူၼ်းၵေႃႉၼၼ်ႉၼႆႉ ပၢႆးဝူၼ်ႉမၼ်းလႅင်းလိူဝ်ပိူၼ်ႈဢႃႉ၊ ပွင်ႇၸႅင်ႈလႅင်းၸႂ်ငၢႆႈလိူဝ်ပိူၼ်ႈ၊ ၸဵၼ်းၸႃးႁင်ၵေႃႈ ၸႂ်ပွင်ႇၸႂ်လႅင်းငၢႆႈလိူဝ်ပိူၼ်ႈ တူဝ်ၵဝ်ႈၼႆႉၼႃႇ။ ပေႃးမီးဢၼ်တူဝ်ၵဝ်ႈၼႆႉ တႆးၵေႃႉၼႆႉ ပဵၼ် 1991 ဢၼ်ၼႆႉၵေႃႈလီ၊ 5995 ဢၼ်ၼႆႉၵေႃႈလီၼႃႇ။ ပေႃးၽႂ်မီး 5995 ၵေႃႈပွင်ႇဝႃႈလီဢႃႉ။ ပေႃးၽႂ်မီး 1991 ၵေႃႈပွင်ႇဝႃႈလီဢႃႉ။ ပေႃးဝႃႈ ၵဝ်ႈၼႆႉ ပဵၼ်ထၢတ်ႈၾႆး ပၼ်တၢင်းသၢႆလႅင်း။ ၵူၼ်းဢၼ်ၸႂ်ႉတူဝ်ၼပ်ႉ 1991 ၼႆႉၵေႃႈ ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ။ ၵူၼ်းဢၼ်ၸႂ်ႉ 5995 ၼႆႉၵေႃႈ ပၢႆးဝူၼ်ႉၶဝ်လီ ဢွၵ်းဢေႃလီ။ ဢၼ် ပေႃးၵႂႃႇသိုဝ်ႉမၢႆၽူင်းၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမၢႆၽူင်း ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးၽႂ်တေသိုဝ်ႉမၢႆၽူင်းၵေႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ဢဝ်ဢၼ်သုၼ်မီးတူဝ်လဵဝ်။ 09683696600 ၼႃႇ။ သုၼ်ၼမ်ၼႃႇၶႃႈ၊ ဢဝ်ပႅတ်ႈႁႂ်ႈႁႃမႂ်ႇၶႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 36၊ သိတ်ႉလႄးလီ တူင်ႇသႅၼ်ႇၼိတ်ႉ ၵိုတ်းသီႇ၊ ၼိုင်ႈ သွင် သၢမ် သီႇ။ ပီၼႆႉ ၵျူဝ်ႇလီဢႃႉၼႃႇ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၼႃႇ။ 0987927184 ႁႃမႂ်ႇၶႃႈ။ ပႂ်ႉတူၺ်းၶႃႈ ပႂ်ႉတူၺ်းၼႃႇ။ ၵူၼ်းဢၼ်မီးတူဝ်ၼပ်ႉ ပေႃးၽႂ်မီးၼႃႇ တူဝ်ပႅတ်ႇၼႆႉၵေႃႈ ပဵၼ်ထၢတ်ႈၶမ်းဢႃႉ။ ပေႃးၽႂ်မီးတူဝ်ပႅတ်ႇၼႆႉ ပဵၼ်ထၢတ်ႈၶမ်း။ ၵမ်းၼႆႉ တူဝ်ၼပ်ႉပႅတ်ႇၼႆႉ ဢၼ်တႆးၵေႃႉသမ်ႉပဵၼ်ၸဵတ်းၼႃႇ၊ 7887။ ပေႃးၽႂ်မီးတူဝ်ၼပ်ႉ 7887 ယူႇၼႂ်းမၢႆၽူင်းပေႃးၼႆ ပွင်ႇဝႃႈၵေႃႉၼၼ်ႉ မႃးသူင်ႇၶႃႈ ပဵၼ်ၵူၼ်းၸႂ်ၵႂၢင်ႈဢႃႉ။ တွင်းဢိူဝ်ႈ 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 တွင်းတႃႇသေႇ ၵႂႃႇလႂ်မႃး။ ဢေႃႈၶႃႈ ဢေႃႈၶႃႈ မႃးလႄႇလႄႈ တိုၵ်ႉထၢႆႇထွတ်ႈသူတ်းယူႇ တေႃႈလဵဝ်ၼႆႉ မႃးသူင်ႇၶႃႈ။ ၵူၼ်းသႅၼ်ဝီၼႆႉ ၵူၼ်းသႅၼ်ဝီ မႃးယူႇၸွမ်းပေႃႈသြႃႇၼႆႉ ယူႇၵႃႈၼႆႉ တႄႇမိူဝ်ႈပဵၼ်လုၵ်ႈဢွၼ်ႇဢႃႉ ယူႇယႂ်ႇ ၵေႃႉယႂ်ႇမႃးၵေႃႈ ဢဝ်ၽူဝ်ၵႂႃႇ မီးလုၵ်ႈသၢမ်ၵေႃႉ သီႇၵေႃႉ တေႃႈလဵဝ် တေႃႈလဵဝ်ၼႆႉ လူၺ်းဢႃႉ ႁိူၼ်းၵေႃႈသိုဝ်ႉလႆႈ ၵႃးၵေႃႈသိုဝ်ႉလႆႈ ၵူႈပွၵ်ႈၼႆႉ ပဵၼ်လုၵ်ႈဢွၼ်ႇၼႆႉ မႃးယႂ်ႇၵႃႈၼႆႉၼႆႉ ယႂ်ႇၼႂ်းႁိူၼ်းၼႆႉ ပဵၼ်ၵူၼ်းသႅၼ်ဝီ ၽူဝ်ၼႆႉ ဢဝ်ၵူၼ်းၵဵင်းတွင်း။ ၵိူတ်ႇဝၼ်းၸၼ်ၶႃႈ ႁဵင်သၢမ်ပၢၵ်ႇ ဢသၢၵ်ႈ 37 ၼေႃႈ၊ ဢသၢၵ်ႈ 37 သိတ်ႉလႄးလီ တူင်ႇသႅၼ်ႇၼိတ်ႉ ၵိုတ်းတူဝ်ႁႃႈ။ ၵိုတ်းတူဝ်ႁႃႈ။ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ ၵျူဝ်ႇလီၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 37 ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၼႃႇ။ ဢေႈ မိူၼ်မၼ်းၶမ်ၶမ်ဝႆႉၼေႃႈ။ ၸွင်ႇၶမ်ၼႆႉၼႆႉ ဢၼ်တီႈၼႆႈတႄႉ ၶမ်ဢဝ်ၼႆႉ။ ၼႅတ်ႉမၼ်းၵေႃႈႁႅင်းၼေႃႈ။ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ဢၼ်ႁဝ်းၵူဝ်းၵႂၢႆႇၼႆႉ ၽြႃးပဵၼ်ၸဝ်ႈသွၼ်ဝႆႉဝႃႈ ဢၼ်ၸဝ်ႈၵဝ်ႇ လူဝ်ႇလႆႈယုမ်ႇယမ်ၼႆႉ ပဵၼ်တူဝ်ၸဝ်ႈၵဝ်ႇဢေႃႈ။ ဢၼ်တူဝ်ၸဝ်ႈၵဝ်ႇ လူဝ်ႇလႆႈယုမ်ႇယမ်လိူဝ်ပိူၼ်ႈၼႆႉ ပဵၼ်တူဝ်ၸဝ်ႈၵဝ်ႇ။ ယုမ်ႇယမ်တူဝ်ၸဝ်ႈၵဝ်ႇ ယုမ်ႇယမ်ၼမ်ႉၵတ်ႉၸဝ်ႈၵဝ်ႇ ယုမ်ႇယမ်တူဝ်ၸဝ်ႈၵဝ်ႇ ယုမ်ႇယမ်ၸႂ်ၸဝ်ႈၵဝ်ႇ ယုမ်ႇယမ်တၢင်းႁဵတ်းတၢင်းသၢင်ႈၸဝ်ႈၵဝ်ႇ။ ဢၼ်ၼႆႉလီလိူဝ်ပိူၼ်ႈဢႃႈၼႃႈ။ ပေႃးဝႃႈပီႈၼွင်ႉတႆးႁဝ်း ၵျိူၵ်ႈၵႂႃႇပိုင်ႈပိူၼ်ႈၼႆႉ ပေႃးၵႂႃႇပိုင်ႈပိူၼ်ႈၼႆႉ မၼ်းၽိတ်းဢႃႈ။ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈႁဝ်းသွၼ်ဝႃႈ တူဝ်ၵဝ်ႇပဵၼ်တီႈပိုင်ႈၸဝ်ႈၵဝ်ႇဢေႃႈ ၼႆဝႃႈ။ တူဝ်ၵဝ်ႇၼႆႉ ပဵၼ်တီႈပိုင်ႈၸဝ်ႈၵဝ်ႇဢေႃႈ ၼႆဝႃႈ။ ပေႃးၵႂၢမ်းပႃႇလိၼႆႉ ပိူၼ်ႈဝႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး။ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼႃႈ။ ဢတ်ႉတႁိ ဢတ်ႉတၼေႃး ၼႃႇထေႃး။ တူဝ်ၸဝ်ႈၵဝ်ႇ ပဵၼ်တီႈပိုင်ႈတူဝ်ၸဝ်ႈၵဝ်ႇ။ ႁဝ်းၵေႃႈပိုင်ႈတူဝ်ၸဝ်ႈၵဝ်ႇၼၼ်ႉလႄႈ။ မိုဝ်းၵေႃႈမိုဝ်းႁဝ်း၊ တိၼ်ၵေႃႈတိၼ်ႁဝ်း၊ တူဝ်ၵေႃႈတူဝ်ႁဝ်း၊ ၸႂ်ၵေႃႈၸႂ်ႁဝ်း၊ သူပ်းၵေႃႈသူပ်းႁဝ်း၊ ၶူႈလင်ၵေႃႈၶူႈလင်ႁဝ်း၊ မၢၵ်ႇတႃၵေႃႈမၢၵ်ႇတႃႁဝ်း၊ ႁူၵေႃႈႁူႁဝ်း၊ ဢွၵ်းဢေႃၵေႃႈဢွၵ်းဢေႃႁဝ်း။ ႁဝ်းၵေႃႈၸႂ်ႉၶိုၼ်း တူဝ်ၸဝ်ႈၵဝ်ႇပဵၼ်တီႈပိုင်ႈ။ ပေႃးႁဝ်းတေႁဵတ်းသင်ၼႆ ပေႃးႁဝ်းဝူၼ်ႉဝႃႈႁဝ်းတေႁဵတ်းၼႆ ႁဝ်းလူဝ်ႇႁဵတ်း။ ႁဝ်းယႃႇပေၵႂႃႇလၢတ်ႈၼႄပိူၼ်ႈ။ ပေႃးႁဝ်းၵႂႃႇလၢတ်ႈၼႄပိူၼ်ႈၼႆ ပိင်ႇၺႃႇႁဝ်း ဢၼ်ႁဝ်းဝူၼ်ႉမႃးၼႆႉ ၵမ်းၵေႃႉၼၼ်ႉတေလၢတ်ႈဝႃႈ ဢိူဝ်ႈ မႂ်းယႃႇပေႁဵတ်း ၵမ်းမႂ်းသုမ်းဢိူဝ်ႈ၊ မႂ်းယႃႇပေႁဵတ်း ၵမ်းမႂ်းပဵၼ်ၼၼ်ပဵၼ်ၼႆဢိူဝ်ႈၼႆ။ ပေႃးၵႂႃႇလၢတ်ႈၼႄပိူၼ်ႈၼႆ ပိူၼ်ႈတေယႃႉသဵၼ်ႈတၢင်းႁဝ်း။ ၵွပ်ႈပိူဝ်ႈဝႃႈ ၵုသူဝ်ႇၽႂ် ၵုသူဝ်ႇမၼ်းဢမ်ႇမိူၼ်ၵၼ်၊ ၵၢမ်ႇၽႂ် ၵၢမ်ႇမၼ်းဢမ်ႇမိူၼ်ၵၼ်၊ ပႃႇရမီႇၽႂ် ပႃႇရမီႇမၼ်း မၼ်းဢမ်ႇမိူၼ်ၵၼ်။ ၵူၼ်းၵိူတ်ႇပီလဵဝ်ၵၼ်ၵေႃႈ ဢမ်ႇမိူၼ်ၵၼ်၊ ၵူၼ်းၵိူတ်ႇဝၼ်းလဵဝ်ၵၼ်ၵေႃႈ ဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵုသူဝ်ႇၽႂ် ၵုသူဝ်ႇမၼ်း၊ ၵၢမ်ႇၽႂ် ၵၢမ်ႇမၼ်း။ ပေႃးႁဝ်းတေႁဵတ်းသင်ၼႆ ႁဝ်းဢမ်ႇလူဝ်ႇၵႂႃႇလၢတ်ႈၼႄပိူၼ်ႈ။ မိူၼ်ၼင်ႇ မိူဝ်ႈပူၼ်ႉမႃး မိူဝ်ႈဝၼ်းထီႉ 1 ၼႆႉ မီးပီႈၼွင်ႉတႆး ၵူၼ်းမိူင်းသူႈ မၼ်းတေၵႂႃႇထူဝ်းထီႇ၊ မၼ်းတေၵႂႃႇထူဝ်းထီႇ၊ မၼ်းတႅမ်ႈဝႆႉဝႃႈ 196 ၼႆ တႅမ်ႈဝႆႉဝႃႈ တႅမ်ႈႁေ တေၵႂႃႇသိုဝ်ႉၵမ်းၼႆႉ မၼ်းၵေႃႈတႅမ်ႈႁေ ယိပ်းၵႂႃႇ။ ၵမ်းၼႆႉ သမ်ႉၵႂႃႇႁွတ်ႈၸဝ်ႈတႅင်ႇ ဢၼ်ပိူၼ်ႈၶၢႆၼၼ်ႉဝႃႈ။ ပိူၼ်ႈၵႂႃႇႁွတ်ႈၸဝ်ႈတႅင်ႇၼၼ်ႉ ပိူၼ်ႈသမ်ႉ ပိူၼ်ႈလႄႉၵၼ်သိုဝ်ႉ။ ပိူၼ်ႈဝႃႈ ဢလူဝ်ႇ ၸိူဝ်းၼႆႉၼႆႉ လင်ၼႃႇ၊ ၸိူဝ်းၼႆႉၼႆႉ ပိူၼ်ႈလႄႉၵၼ်သိုဝ်ႉၼႃႇ၊ ၸိူဝ်းၼႆႉၼႆႉ ပိူၼ်ႈႁႃၵၼ်ၼႃႇၼႆ။ မၼ်းသမ်ႉၵႂႃႇထွမ်ႇပိူၼ်ႈဝႃႈ၊ မၼ်းၵႂႃႇထွမ်ႇပိူၼ်ႈ။ ၵမ်းၼႆႉ ဢၼ်မၼ်းတႅမ်ႈၵႂႃႇၼႆႉ ဢၼ်တီႈမၼ်းတႅမ်ႈၵႂႃႇ 196 ၼႆႉ မၼ်းဢမ်ႇသိုဝ်ႉ၊ မၼ်းၵႂႃႇသိုဝ်ႉၸွမ်းပိူၼ်ႈၼႃႇ။ ဢၼ်ပိူၼ်ႈသိုဝ်ႉၵၼ် ႁိမ်ၵၼ်သိုဝ်ႉၼၼ်ႉ မၼ်းၵႂႃႇသိုဝ်ႉၸွမ်းပိူၼ်ႈ။ ၵမ်းၼႆႉ ပေႃးထီႇၼႆႉဢွၵ်ႇမႃးၼႆၼႆႉ ဢၼ်ပိူၼ်ႈသိုဝ်ႉၼၼ်ႉ မၼ်းမႅၼ်ႈႁႂ်ႈတူဝ် ၵူၺ်းၵႃႈ ဢၼ်မၼ်းတႅမ်ႈဝႆႉၼၼ်ႉၼႃႇ မႅၼ်ႈဢဝ်လီလီၼႃႇ။ မၼ်းသိူဝ်းလၢႆၼႃႇ မၼ်းသိူဝ်းလၢႆၼႃႇ မၼ်းၵေႃႈထူဝ်းမႃးႁႃလုင်းသြႃႇဝႃႈ ဢလူဝ်း ၶႃႈၼႆႉ ၶႃႈတႅမ်ႈဝႆႉၼႆႉ မႅၼ်ႈဢဝ်လီလီ ၶႃႈၵေႃႈယိပ်းၵႂႃႇ ၵႂႃႇႁွတ်ႈတီႈၵူၼ်းၶၢႆၼႆႉ ၵူၺ်းၵႃႈ ၽိူဝ်ႇၵႂႃႇႁွတ်ႈၵၼ်ၼၼ်ႉၼႆႉ ပိူၼ်ႈသမ်ႉသိုဝ်ႉဢၼ်ၼၼ်ႉ သိုဝ်ႉဢၼ်ၼၼ်ႉ သိုဝ်ႉဢၼ်ၼၼ်ႉ ၸႂ်ၶႃႈၼႆႉသမ်ႉပိူင်ႈ သမ်ႉၶၢမ်ႈၵႂႃႇသိုဝ်ႉၸွမ်းပိူၼ်ႈႁႅဝ်းၼႃႇ ငိုၼ်းၶႃႈၵေႃႈ ၵႂႃႇသဵင်ႈၸွမ်းပိူၼ်ႈႁႅဝ်း။ ၽိူဝ်ႇထိုင်ထီႇဢွၵ်ႇမႃးၼႆႉ ဢၼ်ၶႃႈၵႂႃႇသိုဝ်ႉၼႆႉ မၼ်းမႅၼ်ႈႁႂ်ႈတူဝ် ဢၼ်ၶႃႈတႅမ်ႈဝႆႉၼႂ်းမိုဝ်းၶႃႈၼႆႉ မႅၼ်ႈဢဝ်လီလီဢႃႉ ၵူၺ်းၵႃႈ ၶႃႈဢမ်ႇသိုဝ်ႉၼႆဝႃႇ ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇမိူင်းလီ တေတၢင်ႇလၢတ်ႈပၼ် ပေႃႈမႄႈပီႈၼွင်ႉၶဝ် ပေႃးၸဝ်ႈၵဝ်ႇ ဝူၼ်ႉဝႃႈဢၼ်လႂ်လီၼႃႇ ႁႂ်ႈႁဵတ်းၵႂႃႇလႃႈ ယႃႇပေၵႂႃႇတိူင်ႇပၢင်ႇပိူၼ်ႈ။ ပေႃးၵႂႃႇတိူင်ႇပၢင်ႇပိူၼ်ႈၼႆ မၼ်းပဵၼ်တၢင်းႁၼ်ထိုင်ပိူၼ်ႈ မၼ်းပဵၼ်တၢင်းၸႂ်ပိူၼ်ႈ မၼ်းပဵၼ်တၢင်းၵုသူဝ်ႇပိူၼ်ႈ ၵၢမ်ႇပိူၼ်ႈ။ ပေႃးႁဝ်းၵႂႃႇလၢတ်ႈၼႄပိူၼ်ႈ ၵမ်းပိူၼ်ႈတေဝႃႈ ယႃႇပေႁဵတ်းၼၼ် ယႃႇပေႁဵတ်းၼႆ ၵမ်းမၼ်းတေသုမ်း ၵမ်းမၼ်းမႅၼ်ႈ ၵမ်းမၼ်းၺႃးၽေးၼႆ ၵူၼ်းၵေႃႉၼၼ်ႉတေဝႃႈၼၼ် ၸႂ်ႁဝ်းတေပိူင်ႈ။ ပေႃးႁဝ်းဝႃႈႁဝ်းတေႁဵတ်းသင်ၼႆ ႁဝ်းဝူၼ်ႉႁင်းၵူၺ်း။